တီႈၼႂ်းလေႃးၵလူင်ၼႆႉ ဝႃႇတလွင်ႈယုမ်ႇယမ် မီးဝႆႉၵူႈပိူင်ပိူင်သေ ၸဝ်ႈဝႃႇတၽႂ်မၼ်း ဢွၼ်ၵၼ်မီးဝႆႉဢွင်ႈၵႅဝ်ႈ တီႈၶိုၵ်ႉတွၼ်း ႁင်းၽႂ်ႁင်းမၼ်းယူႇ။ ၸဝ်ႈပုတ်ႉထႁဝ်းၵေႃႈ မီးဝႆႉဢွင်ႈၵႅဝ်ႈ ဢၼ်ၵပ်းၵၢႆႇလူၺ်ႈပုတ်ႉထၸဝ်ႈ မိူၼ်ၼင်ႇ မၢႆၼိုင်ႈ လုမ်ႇၽိၼီႇ ဢွင်ႈတီႈၼေႃႇၶမ်းၸဝ်ႈၵိူတ်ႇ၊ မၢႆသွင် မႁႃႇပေႃးထိ ဢွင်ႈတီႈၸဝ်ႈပဵၼ်ၽြႃး၊ မၢႆသၢမ် မိၵတႃႇဝုၼ်ႇ ဢွင်ႈတီႈၸဝ်ႈႁေႃးထမ်းထမ်ႇမၸၢၵ်ႈ၊ မၢႆသီႇ ၵုတိၼႃႇယုင်ႇ ဢွင်ႈတီႈဢဝ်ၼိပ်ႉပၢၼ်ႇၼႆ မီးယူႇသီႇတီႈၼႆႉယဝ်ႉ။ ဢွင်ႈတီႈသီႇတီႈၼႆႉ ၸၢင်ႈႁဵတ်းႁႂ်ႈၵူၼ်းမႃးဝႆႈၽြႃးၶဝ် ပဵၼ်ထမ်ႇမသင်ႇဝေႇၵလႄႈ ၸၢင်ႈဢွၼ်ႁွတ်ႈထိုင် တီႈလီသုၵတိယူႇၼႆယဝ်ႉ။ ၼႂ်းဢွင်ႈတီႈသီႇတီႈၼၼ်ႉ မႁႃႇပေႃးထိၼႆႉ လႆႈဝႃႈပဵၼ်ဢွင်ႈၵႅဝ်ႈလိူဝ်သေပိူၼ်ႈၼႆယူႇ။ မိူဝ်ႈၵမ်ႇၽႃႇတႄႇတင်ႈမႂ်ႇၼၼ်ႉ လွင်ႈဝႃႈၵမ်ႇၽႃႇၼႆႉ တေပဵၼ်ၵမ်ႇၽႃႇလိပ်းႁိုဝ် ဢမ်ႇၼၼ် တေပဵၼ်ၵမ်ႇၽႃႇဢၼ်မီးၽြႃးႁိုဝ်ၼႆ မွၵ်ႇမူဝ်ၼိမိတ်ႈၵမ်ႇၽႃႇၼၼ်ႉ မႃးဢွၵ်ႇတမ်ႈတီႈဢွင်ႈလိၼ်မႁႃႇပေႃးထိၼႆႉၼႆယူႇ။ လိူဝ်သေၼၼ်ႉ ၼင်လိၼ်ၵမ်ႇၽႃႇတႄႇဢွၵ်ႇပဵၼ်မႃး ဢွၼ်တၢင်းပိူၼ်ႈၵေႃႈ ပဵၼ်တီႈမႁႃႇပေႃးထိသေဢမ်ႇၵႃး ၶၢဝ်းၽႆးလၢင်ႉၵမ်ႇၽႃႇၼၼ်ႉ ၼင်လိၼ်ဢၼ်ၵိုတ်းၵမ်းလိုၼ်းသုတ်းၵေႃႈ ပဵၼ်ဢွင်ႈတီႈမႁႃႇပေႃးထိၼႆႉၼင်ႇၵဝ်ႇယဝ်ႉ။ တူၼ်ႈပေႃးထိလႄႈ ပလၢင်ႇတႅၼ်းၵႅဝ်ႈ ဢၼ်ၸဝ်ႈၽူႈလီၶဝ် ပဵၼ်ၽြႃးၵႂႃႇ ၵူႈၸဝ်ႈၸဝ်ႈ ၵူႈဢူႈဢူႈၼၼ်ႉၵေႃႈ ပဵၼ်တီႈမႁႃႇပေႃးထိၼႆႉၵူၺ်းလႄႈ ဢွင်ႈတီႈၼႆႉ ၶဝ်ႈပႃးဢွင်ႈတီႈဢၼ်မီးၸိုဝ်ႈဝႃႈ ဢဝိၸႁိတထႃႇၼ ဢွင်ႈတီႈဢမ်ႇပွႆႇၽႃႈလႆႈ ပိူင်ၼိုင်ႈၼႆယဝ်ႉ။ ႁိမ်းႁွမ်းဢွင်ႈၵႅဝ်ႈမႁႃႇပေႃးထိ ဢမ်ႇၼၼ် တူၼ်ႈပေႃးထိလႄႈ ဢွင်ႈတီႈပလၢင်ႇတႅၼ်းၵႅဝ်ႈၼၼ်ႉ ႁွင်ႉဝႃႈ ပုတ်ႉထၵယႃႇၼႆယဝ်ႉ။ ပုတ်ႉထၵယႃႇၼႆႉ မီးၼႂ်းမိူင်းဢိၼ်ႇတိယႃႇ ၸိုင်ႈမိူင်းပီႇယႃႇသေ ပေႃးဢဝ်တၢင်းလူၼ်ႉလဵၼ်းဝႃႈ ၵႃႈယၢၼ်ဝဵင်းၵူဝ်းၵတႃး 292 လၵ်း မီးၼႂ်းၸႄႈတွၼ်ႈၵယႃႇသေ ယၢၼ်ၵႆဝဵင်းၵယႃႇမွၵ်ႈ 7 လၵ်းယဝ်ႉ။ လုၵ်ႉတီႈတႃႈလူတ်ႉလဵၼ်းၵယႃႇသေ တႃႇၵႂႃႇၸူးပုတ်ႉထၵယႃႇၼၼ်ႉ ၶီႇၵႃးထႅၵ်ႉသီႇၵေႃႈလႆႈ ၶီႇလေႃႉမႃႉၵႂႃႇၵေႃႈလႆႈယူႇ။ ယၢမ်းလဵဝ် ႁိူဝ်းမိၼ်ၵူႈမိူင်းမိူင်းၵေႃႈ မႃးလူင်းလႆႈတီႈဝၢင်းႁိူဝ်းမိၼ်ၵယႃႇယူႇယဝ်ႉ။ ပုတ်ႉထၵယႃႇၼႆႉ မိူဝ်ႈႁူဝ်ပိုင်းတႄႉ ပဵၼ်ဢွင်ႈတီႈၵႅဝ်ႈၸဝ်ႈပုတ်ႉမႃးတင်းႁိုင်သေ ဝၢႆးၼႆႉ သႃႇသၼႃႇပုတ်ႉထၸဝ်ႈ ဝွတ်ႈဝၢႆးၵႂႃႇ သႃႇသၼႃႇႁိၼ်ႇတူႇ ၶိုၼ်ႈႁိူဝ်ႈႁိူင်းမႃးလႄႈ ဢွင်ႈတီႈပုတ်ႉထၵယႃႇၼႆႉ မုၼ်ၸဝ်ႈႁိၼ်ႇတူႇမႁၢၼ်ႉၶဝ် ၵွၼ်းထိင်းဝႆႉလႄႈ မိူဝ်ႈၵူႈပွၵ်ႈပွၵ်ႈ ပုၼ်ႈတႃႇၸဝ်ႈပုတ်ႉထ တေမႃးဝႆႈၽြႃးၼၼ်ႉ လႆႈထူပ်းတၢင်းယၢပ်ႇတႄႉတႄႉ။ ယၢမ်းလဵဝ်တႄႉ လူင်ပွင်ၸိုင်ႈမိူင်းဢိၼ်ႇတိယႃႇ ဢဝ်ၵူတ်ႇမၢႆ ဢုပတေႇ လွင်ႈၵုမ်းၵေႃႇႁဵတ်းဝတ်ႉႁဵတ်းၵျွင်း မိူဝ်ႈ 1949 ၼၼ်ႉသေ တမ်ႈတီႈပုတ်ႉထၵယႃႇၼႆႉ သင်ႇၽွတ်ႈပဵၼ်ၸုမ်း ၵွၼ်းထိင်းပုတ်ႉထၵယႃႇ မိူဝ်ႈ 1953 လိူၼ်မေႇ 28 ဝၼ်းၼၼ်ႉယဝ်ႉ။ ပုၼ်ႈတႃႇဢွင်ႈလိၼ်ပုတ်ႉထၵယႃႇ တေၶိုၼ်းႁွတ်ႈၽႅဝ်ၼႂ်းမိုဝ်းၸဝ်ႈပုတ်ႉၼၼ်ႉ ဢၼႃႇၵရိၵထမ်ႇမပႃႇလ မိူင်းသီႇႁူဝ်ႇ ၵေႃႈၶတ်းၸႂ်သႂ်ႇႁႅင်းတေႃႇသူႈမႃးလႄႈ ယၢမ်းလဵဝ်တႄႉ ၸုမ်းၵမ်ၵၢၼ်တီႈပုတ်ႉထၵယႃႇၼႆႉ ၸဝ်ႈပုတ်ႉၶဝ်ႈပႃးၶိုင်ႈၼိုင်ႈ ၸဝ်ႈႁိၼ်ႇတူႇၶဝ်ႈပႃးၶိုင်ႈၼိုင်ႈၼႆယူႇ။ လူင်ပွင်ၸိုင်ႈမိူင်းဢိၼ်ႇတိယႃႇၵေႃႈ ဢဝ်ငိုၼ်းၼႂ်းလူင်ပွင်ၸိုင်ႈ ဢဝ်တၢင်းၸွႆႈထႅမ် ၸုမ်းလူမ်ႈၾႃႉ ၽၢႆႇၵုမ်းထိင်း ၶူဝ်းၵဝ်ႇၶူဝ်းမွၼ်းသေ မူၼ်ႉမႄးပၼ် တင်းယႂ်ႇတင်းၼမ်ယူႇယဝ်ႉ။ ပုတ်ႉထၵယႃႇၼႆႉ မီးဝႆႉႁိမ်းၽင်ႇၼမ်ႉၼေႇလၢႆႇသလႃႇ ယၢမ်းလဵဝ်ႁွင်ႉဝႃႈ ၼမ်ႉၽႃႈၵူႇသေ ၼမ်ႉႁွင်ႈဢၼ်ၼႆႉ ယၢမ်ႈပဵၼ်တီႈပုတ်ႉထၸဝ်ႈဢၢပ်ႇၼမ်ႉမႃး။ ထၢတ်ႈမႁႃႇပေႃးထိၼႆႉ တင်းသုင်မီး 54 မီႇတႃႇ 180 ပေႇသေ လႅပ်ႈတႄႇတင်ႈမႃး မိူဝ်ႈပီႁူဝ်ပၢၵ်ႇသွင်ၼၼ်ႉယဝ်ႉ။ ၸဝ်ႈႁေႃၶမ်း ဢသေႃးၵ ၶိူဝ်းၶုၼ်ဢႃႇရိယၼ်ႇ ၶိုၼ်းမႃးမႄးၵုမ်းၶိုၼ်း မိူဝ်ႈပီႁူဝ်ပၢၵ်ႇသၢမ်ၼၼ်ႉယဝ်ႉ။ ႁၢင်ႈၽၢင်ထၢတ်ႈမႁႃႇပေႃးထိ ဢၼ်လႆႈႁၼ်ယူႇယၢမ်းလဵဝ်ၼႆႉတႄႉ ၵမ်ႈပႃႈၼမ် ပဵၼ်လၢႆးမိုဝ်း မိူဝ်ႈပီႁူဝ်ပၢၵ်ႇၸဵတ်း လႄႈ ႁူဝ်ပၢၵ်ႇပႅတ်ႇၼၼ်ႉယဝ်ႉ။ ၵူၺ်းၵႃႈ ႁၢင်ႈၽၢင်တိူမ်းၼွၵ်ႈမၼ်း ထၢတ်ႈၵွင်းမူးဢွၼ်ႇမၼ်း ၸိူဝ်းၼႆႉတႄႉ ပဵၼ်ဢၼ်ၶိုၼ်းမႄးၽိူမ်ႉထႅမ် မိူဝ်ႈပီႁူဝ်ပၢၵ်ႇ 12 ၼၼ်ႉယူႇ။ ႁုၼ်ႇႁၢင်ႈပုတ်ႉထၸဝ်ႈ သီၶမ်းၸိူဝ်းၼႆႉ ၵမ်ႈၽွင်ႈၶိုၼ်းမႃးႁၢင်ႈၶိူင်ႈသႂ်ႇ မိူဝ်ႈပီႁူဝ်ပၢၵ်ႇ 19 ၼႆယဝ်ႉ။ ယၢမ်းလဵဝ် ၸွမ်းၶႅပ်ႇမႁႃႇပေႃးထိၼႆႉ ၸဝ်ႈပုတ်ႉၵူႈမိူင်းမိူင်း ဢွၼ်ၵၼ်မႃးတင်ႈပဵၼ်ဝတ်ႉပဵၼ်ၵျွင်းသေ ဢွမ်ႇလွမ်ႉႁွပ်ႈဝႆႉမႁႃႇပေႃးထိယူႇ။ ၼႂ်းၼၼ်ႉ ဝတ်ႉတႆးၶူးဝႃးဝုၼ်းသုမ်ႉၵေႃႈ တႄႇတင်ႈသေ ယၢတ်ႇၼမ်ႉၵႂႃႇ မိူဝ်ႈပီ 2008 ၼႂ်းလိူၼ်ၾႅပ်ႉဝႃႇရီႇၼၼ်ႉယဝ်ႉ။ ပေႃးဝႃႈႁွတ်ႈထိုင်မႃး ၶၢဝ်းၵတ်းၵူႈပီၸိုင် ၵူၼ်းၸဝ်ႈပုတ်ႉထ ၼႂ်းၵမ်ႇၽႃႇၵူႈမိူင်းမိူင်း ဢွၼ်ၵၼ်မႃးဝႆႈၽြႃး တီႈပုတ်ႉထၵယႃႇၼႆႉ ပေႃးၶိုၼ်းဝႆႉယူႇဢိုၵ်းဢိုၵ်းၵူႈပီယဝ်ႉ။ ဢၼ်ပႅၵ်ႇပိူင်ႈပိူၼ်ႈသေ မႃးဝႆႈၽြႃးၼမ်သေပိူၼ်ႈၼၼ်ႉ ပဵၼ်ၵူၼ်းတိပႅတ်ႉၶဝ်ၼႆၶႃႈယဝ်ႉ။ ၸဵမ်မုၼ်ၸဝ်ႈၶဝ် ၸဵမ်ၵူၼ်းႁိူၼ်းၶဝ် ဢွၼ်ၵၼ်မႃးဢၢၼ်ႇႁူဝ်ႁဵင်ႁူဝ်မိုၼ်ႇမၼ်းၵူႈပီၼႆၶႃႈယဝ်ႉ။ လိူဝ်သေၼၼ်ႉ ၵူၼ်းမိူင်းထႆး မိူင်းသီႇႁူဝ်ႇ မိူင်းမၢၼ်ႈ မိူင်းၵျႃႇပၢၼ်ႇ မိူင်းၶႄႇၽိူၵ်ႇ လႄႈ မိူင်းဝၼ်းတူၵ်း ၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႃးၸွမ်း ၸုမ်းၽႂ်ၸုမ်းမၼ်းယူႇ။ ၵမ်ႈၽွင်ႈၵေႃႈ မႃးဝႆႈၽြႃး မႃးၽႃႇဝၼႃႇ၊ ၵမ်ႈၽွင်ႈၵေႃႈ မႃးလွတ်ႈႁေႃးထမ်း သိုဝ်ႈၽႂ်တၼ်းမၼ်း။ ဢၼ်လီဢၢမ်းၼႃႇသေ လီသိူဝ်းၸႂ်ၼႃႇၼၼ်ႉ ပေႃးဝႃႈႁွတ်ႈၽႅဝ်ၵႂႃႇၼႂ်းဝၢင်းပုတ်ႉထၵယႃႇယဝ်ႉၸိုင် ထၢတ်ႈၸႂ်ၼႆႉ ၵတ်းယဵၼ်ၵႂႃႇၵမ်းလဵဝ်သေ ၵူၼ်းၸိူဝ်းဢၼ်လုၵ်ႉၵူႈမိူင်းမိူင်းမႃးၼၼ်ႉ ဢွၼ်ၵၼ်မီးၼမ်ႉၸႂ်မဵတ်ႉတႃႇတေႃႇၵၼ် ၼပ်ႉယမ်ၵၼ်တင်းသဵင်ႈၼၼ်ႉၼႆၶႃႈယဝ်ႉ။ ဝၢႆးသေ ၸဝ်ႈၵေႃးတမ လႆႈသပ်ႉပိင်ႇၺုသေ ပဵၼ်ၽြႃးယဝ်ႉၼၼ်ႉ ၵႅၼ်ႇၸဝ်ႈယူႇသဝ်းတီႈႁိမ်းႁွမ်းၼၼ်ႉ ၼိုင်ႈတီႈ 7 ဝၼ်း 7 ဝၼ်းသေ ဢၼ်ၼၼ်ႉၵေႃႈ ပဵၼ်ၵႂႃႇဢွင်ႈတီႈၸဵတ်းတီႈ ဢၼ်မီးၸိုဝ်ႈဝႃႈ သတ်ႉတထႃႇၼ ၵႂႃႇယူႇၼႆၶႃႈယဝ်ႉ။ ထၢတ်ႈမႁႃႇပေႃးထိၼႆႉ ယၢမ်းလဵဝ် ပီမၼ်းႁိုင်ၵႂႃႇ 2000 လိူဝ်ယဝ်ႉသေ ႁႂ်ႈလႆႈပဵၼ်တီႈမၢႆတွင်း ဢွင်ႈတီႈၽြႃးၼႆ ၶုၼ်ႁေႃၶမ်းဢသေႃးၵ တႄႇတင်ႈဝႆႉ မိူဝ်ႈမၼ်းၸဝ်ႈၼင်ႈႁေႃလႆႈ 10 ပီ 11 ပီၼၼ်ႉၼႆယဝ်ႉ။ ဝၢႆးသေ ၶုၼ်ဢသေႃးၵၼၼ်ႉၵေႃႈ ၸဝ်ႈၶုၼ်ၸဝ်ႈပုတ်ႈၶဝ် ဢွၼ်ၵၼ်သိုပ်ႇမႄးၵုမ်းလုမ်းလႃးမႃး ပၢၼ်သိုပ်ႇပၢၼ်ၼႆယူႇၶႃႈယဝ်ႉ။ ပၢၼ်ၶုၼ်ဢင်းၵိတ်ႉမႃးဢုပ်ႉမိူင်းၵလႃးၼၼ်ႉ ယွၼ်ႉပိူဝ်ႈၸဝ်ႈႁေႃၶမ်းမိူင်းမၢၼ်ႈ မိင်းတုင်း လူႇတၢၼ်းသေ တုၵ်းယွၼ်းလႄႈ ၶုၼ်ဢင်းၵိတ်ႉၶဝ် ၶိုၼ်းမႄးၵုမ်းပၼ်ၵႂႃႇၼႆၶႃႈယဝ်ႉ။ တၢင်းသုင်ထၢတ်ႈမႁႃႇပေႃးထိၼႆႉ မီး 180 ပေသေ ပဵၼ်ထၢတ်ႈသီႇၸဵင်ႇ ငဝ်ႈယႂ်ႇပၢႆႁဵဝ်ႈ လၢႆးမိုဝ်း မေႃၸဵၼ်ႈ မေႃတွင်ႉ မေႃၵေႃႇ မေႃလေႃႇၶဝ် ႁၢင်ႈလီၶိုၵ်ႉတွၼ်းတႄႉတႄႉသေ ပဵၼ်ဝႆႉထၢတ်ႈသွင်ၸၼ်ႉၼႆၶႃႈယဝ်ႉ။ ၸၼ်ႉတႂ်ႈၼႆႉ မိူၼ်ၼင်ႇၵျွင်းထမ်ႈသေ ၼႂ်းမၼ်းမီးႁုၼ်ႇႁၢင်ႈၽြႃးသူႇၼိုင်ႈ ပွတ်းၽၢႆႇၼိူဝ် ၸင်ႇတေပဵၼ်ထၢတ်ႈၵွင်းမူးၼႆၶႃႈယဝ်ႉ။ တီႈသီႇၸဵင်ႇပိုၼ်ႉထၢတ်ႈၼၼ်ႉ သမ်ႉမီးဝႆႉထၢတ်ႈသီႇၸဵင်ႇ မိူၼ်ၼင်ႇထၢတ်ႈလူင်သေ မီးဝႆႉၼိုင်ႈၸဵင်ႇၼိုင်ႈသူႇၼႆၶႃႈယဝ်ႉ။ ထၢတ်ႈမႁႃႇပေႃးထိၼႆႉ မီးဝႆႉသွင်ၸၼ်ႉ ဢၼ်ၵူၼ်းၵမ်ႈပႃႈၼမ် ဢွၼ်ၵၼ်မႃးလူႇမႃးဝႆႈၼၼ်ႉတႄႉ ပဵၼ်ၸၼ်ႉတႂ်ႈၵူၺ်း။ ၸၼ်ႉၼိူဝ်ၼၼ်ႉတႄႉ ၵူၺ်းပၼ်ၶႅၵ်ႇၽိသဵတ်ႇၶိုၼ်ႈဝႆႈၵူၺ်း။ တီႈၸၼ်ႉၼိူဝ်ၼၼ်ႉ မီးဝႆႉႁုၼ်ႇႁၢင်ႈၼေႃႇၶမ်းၽြႃး ဢရိမိတယ ၼႆၶႃႈယဝ်ႉ။